မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈဢေႃႈ။ ၼႆႉၵေႃႈ ၼၢင်းယိင်းႁူၵ်းၵေႃႉၶႃႈ ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပွၵ်ႈၶိုၼ်းမႃး ၼင်ႇလွတ်ႈၽေး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းႁူၵ်းၵေႃႉ ၼႂ်းၼၼ်ႉပႃး ၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇၸိူဝ်းၼႆႉၶႃႈ ၶဝ်ၼႆႉၵေႃႈ ၶိုၼ်ႈၵႂႃႇဢႅဝ်ႇလဵပ်ႈႁဵၼ်း ၼိူဝ်ဢႃႇၵႃႇသၵၢင်ႁၢဝ်။ ဢၼ်ၶဝ်ၶီႇၶိုၼ်ႈၵႂႃႇၼႆႉတႄႉၵေႃႈ ပဵၼ်ၶိူင်ႈၸၢၵ်ႈလူင် ဢၼ်မီးၸိုဝ်ႈဝႃႈ New Shepard ၼႆၶႃႈ ပဵၼ်ၶွင်ၶွမ်ႇပၼီႇ Blue Origin ၼႆဢေႃႈ။ ၼႆႉၵေႃႈ ၶဝ်တႄႇဢွၵ်ႇၵႂႃႇၼႆႉ ပဵၼ်တီႈ ထႅၵ်ႉသၢတ်ႉ မိူဝ်ႈၶၢဝ်းယၢမ်း 9 မူင်းပၢႆ 30 မိၼိတ်ႉ ဝၼ်းၸၼ် ဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈဢေႃႈ။ ၸိူဝ်းၶဝ်ၼႆႉ မီးယူႇႁူၵ်းၵေႃႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ တေလႆႈဝႃႈ ၶီႇၶိူင်ႈၸၢၵ်ႈဢၼ်ၼႆႉၼႆၶႃႈၼႃႇ ၸႂ်ႉၶၢဝ်းယၢမ်းမွၵ်ႈ 11 မိၼိတ်ႉၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၶဝ်ၶိုၼ်ႈၵႂႃႇယဝ်ႉၵေႃႈ ၶၢမ်ႈၵႂႃႇတီႈ သဵၼ်ႈၶႃႇမၼ်ႇၼႆၼေႃႈ ၶႃႇမၼ်ႇလၢႆးၼႆၶႃႈ ဢၼ်တီႈမၼ်းပဵၼ်သဵၼ်ႈမႅင်ႇဝူင်ႈၵၢင် မိူင်းၵူၼ်းလႄႈ ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ယူႇသုင်လိူဝ်သေ ယူႇသုင်ၼိူဝ်လူၵ်ႈလုမ်ႈၾႃႉႁဝ်းၶႃႈၼႆႉ 100 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ပဵၼ်တီႈဢၼ်ထုၵ်ႇယွမ်းႁပ်ႉဝႃႈ ပဵၼ်ပိုၼ်ႉတီႈဢၼ် ယၢင်ႈၶဝ်ႈၸူး ဢႃႇၵႃႇသၵၢင်ႁၢဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ ၶိူင်ႈၸၢၵ်ႈၶဝ်ၼႆႉၼႆၵေႃႈ မၼ်းတေမီးတီႈၼင်ႈ ႁင်းၽႂ်ႁင်းမၼ်းၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉၼႆၶႃႈ ၵေႃႈဢွၼ်ၸိူဝ်းၶဝ်ၼႆႉ ၶိုၼ်ႈၵႂႃႇဢႅဝ်ႇၵွၼ်ႇလႄႈ ၵႂႃႇလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ်သေ ယဝ်ႉၵေႃႈ ပွၵ်ႈမႃးၸူးမိူင်းၵူၼ်း ၼင်ႇလွတ်ႈလႅဝ်း ၼင်ႇလွတ်ႈၽေး ဝႃႈႁဵတ်းၼႆၶႃႈဢေႃႈ။ ဝၢႆးသေၶဝ်ပွၵ်ႈမႃးထိုင်ၶိုၼ်းတီႈၼႂ်းမိူင်းၵူၼ်းယဝ်ႉၼႆၶႃႈၼေႃႈ ၸိူဝ်းၶဝ်တင်းႁူၵ်းၵေႃႉၵေႃႈ ပဵၼ်ဢၼ်ၸူမ်းသိူဝ်းလႄႈ တိုၼ်ႇတဵၼ်ႈ ႁၢၼ်ႉၸႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၶဝ်လၢတ်ႈဝႃႈ မိူဝ်ႈၽွင်းတီႈၶဝ်ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉ ၶဝ်ၼႆႉၵေႃႈ လႆႈတူၺ်းၵႂႃႇတီႈၽၵ်းတူႁူဝ်းလႅင်းၶႃႈၼေႃႈ ၵေႃႈလႆႈႁၼ်လိူၼ် ယဝ်ႉၵေႃႈလႆႈမုင်ႈႁၼ်တူၺ်းပႃး လူၵ်ႈလုမ်ႈၾႃႉၵူၼ်းႁဝ်းၼႆၶႃႈၼေႃႈ။ လူၵ်ႈလုမ်ႈၾႃႉၵူၼ်းႁဝ်းၼႆႉ ၼိမ်ယဵၼ်လူင်ဝႆႉ ႁဵတ်းၼႆဝႃႈၼႃႇ ဢမ်ႇလႅပ်ႈသုၵ်ႉသၵ်ႉႁင်။ ပေႃးဝႃႈယူႇတီႈမိူင်းၵူၼ်းတႄႉၵေႃႈ လူတ်ႉၵႃးဝႃႈ ၶိူင်ႈၼၼ်ႉၶိူင်ႈၼႆႉ ပေႃးသုၵ်ႉသၵ်ႉၵႂႃႇသဵင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈဢႃႇၵႃႇသသေ တူၺ်းမႃးတီႈမိူင်းၵူၼ်းၼႆႉတႄႉၵေႃႈ ၼိမ်ၼိမ်ယဵၼ်ယဵၼ် လူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းတၢင်းပွၵ်ႈၵမ်းၼႆႉၵေႃႈ တေလႆႈဝႃႈတိုၼ်ႇတဵၼ်ႈတႄႉတႄႉၼႆၶႃႈ။ ဢၼ်ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၶဝ်ၼၼ်ႉၵေႃႈ တေဢဝ်ႁွင်ႉၽဵင်းၵႂၢမ်းပႃးၼႆၶႃႈၼေႃႈ။ တေဢဝ်မႃးတႅမ်ႈ ယဝ်ႉၵေႃႈ ႁွင်ႉဢွၵ်ႇပဵၼ်ၽဵင်းၵႂၢမ်း ဝႃႈၸိူင်ႉၼႆၶႃႈ။ ၵူၼ်းဢၼ်ၶိုၼ်ႈၵႂႃႇၼၼ်ႉၶႃႈၼေႃႈ ထႅင်ႈၵေႃႉၼိုင်ႈၼႆႉၵေႃႈ လၢတ်ႈဝႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းတႄႉတႄႉ ဢၼ်လႆႈမီးတိုဝ်ႉတၢင်းၼႂ်းပွၵ်ႈၵမ်းၼႆႉၼေႃႈ ဢၼ်လႆႈၶိုၼ်ႈၵႂႃႇၼႆႉၵေႃႈ ပဵၼ်ဢၼ်ၽူမ်ႇၸႂ် ယဝ်ႉၵေႃႈ ပဵၼ်ဢၼ်ႁၢၼ်ႉၸႂ်ၼႂ်းၸူဝ်ႈပၢၼ်တႄႉတႄႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶွမ်ႇပၼီႇ Blue Origin ၼႆႉၶႃႈၵေႃႈ လၢတ်ႈဝႃႈ ၶိူင်ႈၸၢၵ်ႈတီႈဢၼ်ၶဝ်ၶီႇၶိုၼ်ႈၵႂႃႇၼၼ်ႉၼႆႉၶႃႈ ဢၼ်ၼႆႉၵေႃႈ ဢွၵ်ႇပႅပ်ႇမႃး တွၼ်ႈတႃႇၵူၼ်းႁဝ်းၶႃႈ ၶီႇၵႂႃႇၵမ်းသိုဝ်ႈၼၼ်ႉယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ၸၢင်ႈဢဝ်မႃးၸႂ်ႉလႆႈထႅင်ႈ လၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၶိူင်ႈၸၢၵ်ႈလူင်ၶဝ်ၼႆႉတႄႉၵေႃႈ တေမိၼ်ၶိုၼ်ႈၵႂႃႇလူၺ်ႈ ဢတ်ႉတၼူဝ်းမတ်ႉ ဢေႃႇတူဝ်ႇမႅတ်ႉတိၵ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ဢၼ်ပိူင်ၾၢင်ႁၢင်ႈမၼ်းၼႆႉတႄႉၵေႃႈ မၼ်းတေပဵၼ်ႁဵတ်းၼႆၶႃႈၼေႃႈ။ ၶႃႈတေယွၼ်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ မၼ်းတေပဵၼ်မိူၼ်ၼႆၼႃႇ ပဵၼ်သုမ်ႉလူင်ဝႆႉ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ မီးၽၵ်းတူႁူဝ်းလႅင်း ႁႄႉလႄႈ တေမီးတီႈၼင်ႈၶႃႈ။ ၼိုင်ႈၵေႃႉၵေႃႈ ၼင်ႈၼိုင်ႈတီႈၼိုင်ႈတီႈ ၵူႈၵေႃႉၵေႃႉၼႆႉၵေႃႈ တေႁၼ်တၢင်းၼွၵ်ႈၶႃႈၼေႃႈ။ တေမီးၽၵ်းတူႁူဝ်းလႅင်းပၼ် မၼ်းတေမီးယူႇႁူၵ်းတီႈၼင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မၼ်းတေမီးမိူၼ်ၸိူင်ႉၼင်ႇၶိူင်ႈၸၢၵ်ႈၶႃႈၼေႃႈ။ ယဝ်ႉၵေႃႈ ပိူဝ်ႈတႃႇတေပုင်ႈႁႂ်ႈ ဢၼ်တီႈၶဝ်ၶီႇၼႆႉ ၶိုၼ်ႈၵႂႃႇႁႂ်ႈၼႆၼႆႉ တေယွၼ်းၼႄပၼ်ၶႅပ်းႁၢင်ႈဢိတ်းၼိုင်ႈၼႆၶႃႈ။ ၶႃႈၵေႃႈဢမ်ႇႁူႉဝႃႈ ၵႂၢမ်းတႆးႁဝ်းၶႃႈ ပိူၼ်ႈတေႁွင်ႉဝႃႈၸိူင်ႉႁိုဝ် ႁဵတ်းၼႆၶႃႈၼႃႇ။ မၼ်းတေမီး ဢၼ်ၼႆႉပဵၼ်ႁူဝ်ၶိူင်ႈၸၢၵ်ႈလူင်မၼ်းၶႃႈ။ ယဝ်ႉၵေႃႈ ဢၼ်ၵူၼ်းၶီႇၼႆႉသမ်ႉ မၼ်းတေမီးၼိူဝ်ပၢႆလႅမ်သုင်သုတ်း ႁဵတ်းၸိူင်ႉၼႆၼေႃႈ ပုင်ႈၶိုၼ်ႈၵႂႃႇၼိူဝ်လူၵ်ႈလုမ်ႈၾႃႉ ႁဵတ်းၼႆၶႃႈ။ ဢေႃႈၶႃႈ ဢၼ်တၢင်းၾၢႆႇၶွမ်ႇပၼီႇၶဝ်ၼႆႉၵေႃႈ မိူဝ်ႈလဵဝ်ၼႆႉ ၵေႃႈပွင်ႇဝႃႈ မီးၶိူင်ႈၸၢၵ်ႈၸိူဝ်းၼႆႉၼေႃႈ ပိူဝ်ႈတႃႇတေႁပ်ႉၵူၼ်းဢၼ်သူၼ်ၸႂ် ၶႂ်ႈၵႂႃႇလႄႇၵႂႃႇဢႅဝ်ႇ ၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉ ၸၢင်ႈၵႂႃႇလႆႈၼႆၶႃႈၼေႃႈ။ ၸၢင်ႈၶီႇၸွမ်းလႆႈ ၼမ်တီႈသုတ်းၵေႃႈ ႁူၵ်းၵေႃႉ ႁူၵ်းၵေႃႉ ႁဵတ်းၼႆဢေႃႈ။ ယဝ်ႉၵေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ၵူႈၵေႃႉၵေႃႈ တေမီးၽၵ်းတူႁူဝ်လႅင်းလႄႈ တီႈၼင်ႈ ႁင်းၽႂ်ႁင်းမၼ်း ၸၢင်ႈတူၺ်းလႆႈ ဢႃႇၵႃႇသၵၢင်ႁၢဝ် ၼင်ႇၸႅင်ႈၸႅင်ႈလႅင်းလႅင်း လႆႈတူၺ်းလီလီၼႆၶႃႈ။ ၶေႃႈမုၼ်းၼႆႉတႄႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းဢူၵ်းၼႂ်းၸႂ်ၼႆႉ လွမ်ဝူၼ်ႉ ဢလူၺ်းလီသူၼ်ၸႂ်ၼေႃႈ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵႃႈၶၼ်မၼ်းတႄႉ ဢမ်ႇလူဝ်ႇဝႃႈႁိုဝ်ၼႆ ၵႃႈၶၼ်မၼ်းတႄႉ တေၵႃႈပေႇၸႂ်ဝႃႈ တေပဵၼ်ၵႃႈႁိုဝ်ၵေႃႈ ဢမ်ႇႁူႉၼႃႇ ပိူၼ်ႈၵေႃႈဢမ်ႇလၢတ်ႈပႃးၶႃႈၼေႃႈ ၵႃႈၶၼ်မၼ်း ႁဵတ်းၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ မၢင်ၸိူဝ်းမၢင်လွင်ႈ ႁဝ်းၶႃႈဢမ်ႇၶႂ်ႈယုမ်ႇၶႃႈၼေႃႈ ၵူၺ်းၵႃႈဝႃႈ မၼ်းပဵၼ်မႃးတႄႉယဝ်ႉၼႆၶႃႈ။ ၵူၼ်းၶိုၼ်ႈၵႂႃႇဢႅဝ်ႇၼိူဝ်ဢႃႇၵႃႇသၵၢင်ႁၢဝ် ယဝ်ႉၵေႃႈလူင်းမႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းဢိတ်းၼိုင်ႈၶႃႈ။ ၵူၼ်းႁဝ်းၵေႃႈၵတ်ႉၶႅၼ်ႇၼႃႇၼႆၶႃႈၼေႃႈ လၢႆၸိူဝ်ႉလၢႆပိူင်ၼႆၶႃႈ။ သၽႃႇဝၵေႃႈဝႃႈ သူၶဝ်လႆႈႁဵတ်းယႃႉ သၽႃႇဝတိၵ်းတိၵ်းၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ သၽႃႇဝၼႆႉၵေႃႈ ၶိုၼ်းမႃးႁဵတ်းတီႈၵူၼ်းၶိုၼ်းယဝ်ႉၼႆၶႃႈ။ တီႈဝဵင်းၵဵင်းမႂ်ႇၼႆႉၼေႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၽေးသၽႃႇဝလူမ်းလူင်ၼၼ်ႉၼႃႇၼေႃႈ ၾူၼ်လူင်လူမ်းလူင်ၼႆႉဢေႃႈ။ ၼမ်ႉၼႂ်းထိူၼ်ႇၼႂ်းလွႆ လႆလုၵ်ႈႁိူၼ်းယေး ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းတီႈလမ်းပုၼ်း ၵူၼ်းဝၢၼ်ႈလူႉသဵင်ႈသၢႆၸႂ်သွင်ၵေႃႉ တႃႇႁိူၼ်းယေး ႁိူၼ်းယေးၼႆႉၵေႃႈ လူႉၵွႆၵႂႃႇပႅတ်ႇလင် ၸိူဝ်းၼႆႉၼႆၶႃႈ။ တီႈၸႄႈဝဵင်းမႄႈထႃး ၸႄႈတွၼ်ႈလမ်းပုၼ်း မိူင်းထႆးပွတ်းႁွင်ႇၼၼ်ႉၶႃႈၼေႃႈ ၾူၼ်ႁႃယႂ်ႇ ၼမ်ႉၼႂ်းထိူၼ်ႇၼႂ်းလွႆ လႆလွင်ႈမႃးၼႂ်းဝၢၼ်ႈ ႁႅဝ်ၵေႃႈ လုၵ်ႉဢဝ်ၵႂႃႇ လႄႈ ႁိူၼ်းယေးလူႉၵွႆၵႂႃႇပႅတ်ႇလင် ၵူၼ်းဝၢၼ်ႈလူႉသဵင်ႈၵႂႃႇသွင်ၵေႃႉၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2025 ၼၼ်ႉၶႃႈၼေႃႈ ၾူၼ်ႁႃယႂ်ႇတင်းၶိုၼ်း ထိုင်မႃးယၢမ်းတဵင်ႈၶိုၼ်း ၼမ်ႉၼႂ်းထိူၼ်ႇၼႂ်းလွႆ လႆၶဝ်ႈမႃးတီႈၼႂ်းဝၢၼ်ႈ ႁူၺ်ႈလွမ်ႉၼွၵ်ႈ လႄႈတင်းႁူၺ်ႈလွမ်ႉၼႂ်း လုၵ်ႉဢဝ်ႁိူၼ်းယေးပႃးၵႂႃႇတီႈၼႂ်းၼမ်ႉ လူႉၵွႆပႅတ်ႇလင် မီးၵူၼ်းႁၢႆလၢႆသွင်ၵေႃႉၼႆၶႃႈ။ ယွၼ်ႉပိူဝ်ႈဝႃႈပဵၼ်ၶၢဝ်းၵၢင်ၶမ်ႈၵၢင်ၶိုၼ်း ၶၢဝ်းပိူၼ်ႈၼွၼ်းလပ်းၼွၼ်းလီလႄႈသင် ၾူၼ်တူၵ်းမႃးဢမ်ႇထၢတ်ႇလႄႈသင် ၾၢႆႇၸွႆႈထႅမ်ၶဝ်ၼႆႉၵေႃႈ ဢမ်ႇၸၢင်ႈႁဵတ်းၵၢၼ်လီလီလႄႈ ထိုင်မႃးယၢမ်းၵၢင်ၼႂ် 3 မူင်းၼႆႉ လႆႈလိုဝ်ႈယင်ႉဝႆႉ ႁဵတ်းၼႆၶႃႈဢေႃႈ။ မိူင်းလႅင်းမႃး ၸင်ႇသိုပ်ႇသွၵ်ႈႁႃၵူၼ်းႁၢႆလၢႆ ထိုင်မႃးၶၢဝ်းၵၢင်ၼႂ် 7 မူင်းၶိုင်ႈၶႃႈၼေႃႈ ထူပ်းႁၼ်တူဝ်တၢႆၽူႈၸၢႆးၼိုင်ႈၵေႃႉ ယၢမ်းၵၢင်ၼႂ် 9 မူင်းၶိုင်ႈ ထူပ်းႁၼ်ထႅင်ႈတူဝ်ၼၢင်းယိင်းၼိုင်ႈၵေႃႉ ႁဵတ်းၼႆၶႃႈ။ ၵူၼ်းဝၢၼ်ႈၸိူဝ်းဢၼ်ႁိူၼ်းယေးပႃးၵႂႃႇၼႂ်းၼမ်ႉၼၼ်ႉ ဢမ်ႇတွၼ်ႈလႆႈဢဝ်ဝႆႉၶူဝ်းႁိူၼ်းၶူဝ်းယေးသင်လႄႈ ဢမ်ႇတၼ်းလႆႈၼၼ်ႉၶႃႈၼေႃႈ ဢမ်ႇတၼ်းလႆႈၶူဝ်းႁိူၼ်းၶူဝ်းယေးသင်လႄႈ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶူဝ်းၼုင်ႈတၢင်းမႆ ၽႃႈႁူမ်ႇၶူဝ်းၼွၼ်း မေႃႈၶဝ်ႈမေႃႈၽၵ်း ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈၼႆႉၼင်ႇၵဝ်ႇၶႃႈၼႃႇ တီႈၼႂ်းပွၵ်ႉမိူင်ၵႅဝ်ႈ မိူင်ၵႅဝ်ႈ ၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႂ်ႇၼၼ်ႉၵေႃႈ မိူဝ်ႈၶမ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2025 ၼၼ်ႉ ၾူၼ်တူၵ်းႁႃယႂ်ႇ လူမ်းပတ်ႉႁႅင်းၼႃႇလႄႈ လၢၼ်ႉၶၢႆတၢင်းၵိၼ်တၢင်းယမ်ႉ တီႈဢႅဝ်ႇလႄႇလၢဝ်း ဢၼ်မီးၸိုဝ်ႈဝႃႈ မူင်ႉသၢႆးပိတ်ႉ ဢေႃႈ မူင်ႉသၢႆးပိတ်ႉ ဢၼ်မီးႁိမ်းၾင်ႇမႄႈၼမ်ႉပိင်းၼၼ်ႉ ၵမ်ႈၽွင်ႈပိဝ်ၸွမ်းလူမ်းၵႂႃႇၶႃႈၼေႃႈ ပိဝ်ၸွမ်းလူမ်းၵႂႃႇ ၵမ်ႈၽွင်ႈၵေႃႈ လွင်ႈလႆပႃးၵႂႃႇတီႈၼႂ်းၼမ်ႉ ႁၢၼ်ႉတၢင်းၶၢႆ 20 ႁွင်ႈ လႆႈလူႉၵွႆ သုမ်းပႃးၸွမ်း တၢင်းၵိၼ်တၢင်းယမ်ႉ တႃႇတေၶၢႆ ပႃးတင်းတီႈၼင်ႈၽိူၼ်ၸွင်ႈ ၸဵမ်ၸိူဝ်းၼႆႉၶႃႈ။ ႁွင်ႈၵၢၼ်ၾၢႆႇၾူၼ်လူမ်းမိူင်းထႆးၶဝ် ပိုၼ်ၽၢဝ်ႇဝႆႉဝႃႈ မိူင်းထႆးပွတ်းႁွင်ႇလႄႈ ပွတ်းၵၢင်ၼႆႉ ၾူၼ်ႁႃယႂ်ႇ လူမ်းလူင် ပႆႇပႃးသုတ်းၼႆၶႃႈၼေႃႈ။ ဝၢႆးသေၼၼ်ႉယဝ်ႉၼႆ တေမီးထႅင်ႈယူႇလၢႆလၢႆဝၼ်းၼႆၶႃႈ။ မၢင်တီႈၵေႃႈ တေမီးၾႃႉမႅပ်ႈၾႃႉၽႃႇ မၢင်တီႈမၢၵ်ႇႁဵပ်းတူၵ်း ၸဵမ်ၸိူဝ်းၼႆႉလႄႈ ႁႂ်ႈလႆႈၾၢင်ႉသတိၵၼ်။ မိူၼ်ၼင်ႇမိူင်းထႆးပွတ်းႁွင်ႇၼၼ်ႉၶႃႈၼေႃႈ တေပဵၼ်ၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ လမ်းပုၼ်း လမ်းပၢင်း တၢၵ်ႇ ၸိူဝ်းၼႆႉၼႆၶႃႈ။ မိူင်းထႆးပွတ်းၵၢင်သမ်ႉ မိူၼ်ၸိူင်ႉၼင်ႇ သမုတ်ႉသူင်ၶရၢမ်း သမုတ်ႉသႃၶွၼ်း ၼၶွၼ်းပထူမ် ၵုင်းထဵပ်ႈ လႄႈတင်းၸႄႈတွၼ်ႈႁိမ်းႁွမ်းလႄႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် တီႈမိူင်းထႆးတွၼ်ႈၼိူဝ်ၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆး ဝႃႈၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းမႄႈၼမ်ထိုင် ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။